ဢေႃႈ ၵိၼ်မိူင်းလႆႈယူႇ ထႃႈမူႇၶဝ်ၽၵ်းယဵၼ် ထႃႈပိူၼ်ႈလၢတ်ႈသုတ်းယဝ်ႉ ႁဝ်းၶႂ်ႈဢုပ်ႇ ၸင်ႇဢုပ်ႇ ထႃႈႁႅင်းပိူၼ်ႈႁၢမ်ႈပဝ်ႇ တူဝ်ၵဝ်လုၵ်ႉၸင်ႇၽႂ်း ထႃႈၶိင်ႇထႃႈယၢမ်း ဢဝ်ႁၢမ်ႈဢုပ်ႇပႅတ်ႈ ထႃႈၵၢမ်ႇဢမ်ႇလႆႈၵိၼ် တိၼ်မိုဝ်းၶိုင်ၸင်ႇသႂ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ၽိူဝ်ႇၼႅတ်ႈပိင်ႇ ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွတ်ႇ ႁႃပေႃႉၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်း ၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ် တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်းမူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ၽိူဝ်ႇၼႅတ်ႈပိင်ႇ ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွတ်ႇ ႁႃပေႃႉၸွတ်ႇလႄႈ သၢဝ်မိူဝ်းၶိုၼ်း ဢမ်ႇမီးငိုၼ်း တေတိုၼ်းၸမ်ဢမ်ႇလႆႈ။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅၵ်ႇသၢႆး တွၼ်ႈပၢၼ်ၵေႃႈၵၢၼ်မႃးႁႃ မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း။ ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅၵ်ႇသၢႆး တွၼ်ႈပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း။ ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ၼႂ်းဝၼ်းမိူဝ်ႈၼႆႉ လႆႈလွမ်မုၼ်တူၼ်ၸႂ်ပၼ် လွင်ႈႁႆႈလွင်ႈတိုင်ႈ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆးႁဝ်းၶႃႈၼေႃႈ။ မီးတၢင်းၵွင်မွင်းသိူင်ႇ မီးတၢင်းၵွင်ၵႃႈပၼ်ၵွင် ပီႈၼွင်ႉႁဝ်းၶႃႈ လွမ်မုၼ်တူၼ်ၸႂ် တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈမႃးသေလႄႈ ႁူပ်ႉထူပ်းထိုင်ၺႃးၵၼ်ၵေႃႈ လွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်း ဢမ်ႇမိူၼ်လုၵ်ႈသထေး ဢမ်ႇမိူၼ်လုၵ်ႈၵူၼ်းမီးၼၼ်ႉၼႃႇ ဢၼ်လဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ယူႇၼႂ်းၶႅပ်းၶူၺ်ၵေႃႈ ယွၼ်းၽႄတၢင်း ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႇ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ဢယွႆႈၵေႃႈယႂ်ႇၼႃႇဝႃႈ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉၼေႃႈ။ လွမ်မုၼ်တူၼ်ၸႂ် ၽၢၵ်ႇတွၼ်ႈဝႆႉပၼ် ပီႈၼွင်ႉတႆးႁဝ်းၶႃႈ ပၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်းလူးၼေႃႈ။ ၵုသူဝ်ႇလႄႈ ဢၵုသူဝ်ႇ ဝႃႇသၼႃႇ ပၢၼ်ပဵၼ်ၵူၼ်းမိူၼ်ၵၼ် ပီႈၼွင်ႉႁဝ်းၶႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈမိူၼ်ၵၼ် ၼိဝ်ႉမိုဝ်းႁဝ်း တင်းၽဵင်ႇပဵင်းၵၼ်။ ပေႃးၸိူင်ႉၼင်ႇၼၼ် တႃဝုၼ်ပုၼ်ႈၽွၼ်းႁဝ်းၶႃႈ တေလႆႈႁူပ်ႉထူပ်းၺႃး ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ၼႃႈႁိူၼ်းတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေဢေႇ တၢင်းတႄႇတၢင်းတၢင်ႇ တီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ပၢၼ်ပဵၼ်ၵူၼ်းႁဝ်း ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ပေႃးလႆႈယူႇၵႆသႃႇသၼႃႇ ယူႇယၢၼ်ၵႆ တၢင်းၵျၢင်ႉလီၵမ်လီ ဢမ်ႇမီးတၢင်းမဵတ်ႉတႃႇ ဢမ်ႇႁူႉလွင်ႈမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇယဝ်ႉ ပၢၼ်ပဵၼ်ၵူၼ်းၵေႃႈ တၢင်းတုၵ်ႉၶၵေႃႈတေၼမ်ၶႃႈ တၢင်းၵျၢင်ႉတၢင်းၵမ်ၵေႃႈ ဢမ်ႇလႆႈမီးဢထိပ်ႉပႄႇ တီႈပွင်ႇၽွၼ်းလီတေႃႇတူဝ်ႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းဢဵၼ်ဢၢၼ်းတီႈတေပဵၼ်ၽူဝ်တီႈလီ မေးတီႈလီၼႆၵေႃႈ သဵတ်ႈၸႃႇတြႃး မဵတ်ႉတႃႇတြႃး ႁႂ်ႈပေႃႇမႃးၼႂ်းၵႄႈၵၢင် မၵ်ႉႁူဝ်ၸႂ်ၶွင်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် တီႈလႆႈၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေႇတီႇပၢၼ်ၵဝ်ႇ .com တၢင်းလႅင်းယူႇထုပ်ႉပႃႇၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈ ႁႂ်ႈၶဝ်လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၵႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေးဢယေးယႂ်ႇ။ လွင်ႈၼႆႉၵေႃႈ ပိတ်ႉၸေးတီႈမီးတၢင်းဢယေးယႂ်ႇ ဢမ်ႇဝႃႈႁဝ်းၶႃႈၵိူတ်ႇယူႇတူၵ်းယူႇဝၢၼ်ႈလႂ် မိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ၵေႃႈပိတ်ႉၸေးၵဵဝ်ႇလူၺ်ႈလွင်ႈတၢင်းၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ဝႃႇၸႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉ ၶွင်ပီႈၼွင်ႉတႆးႁဝ်းၶႃႈသေလႄႈ တူဝ်လိၵ်ႈတူဝ်လၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇ။ တႃႇႁဝ်းတေဝႆႉတႅမ်ႈ ဝႆႉတီႈ ဝႆႉတွင်း ဝႆႉလူ ဝႆႉၽတ်း ဝႆႉႁေႃႈ ဝႆႉတႅမ်ႈသိုပ်ႇပိုၼ်း လွင်ႈလီလီဝႆႉ ၶပ်ႉၶၢၼ်ႁႂ်ႈပီႈၼွင်ႉတႆး လႆႈထွမ်ႇလႆႈယိၼ်း ဝေႃးႁႃႇရ ၵႂၢမ်းၵပျႃႉဝွၵ်ႈဝႃႈ ၵႂၢမ်းလွင်ႈၶူင်း ၵႂၢမ်းလူင် ၵႂၢမ်းတႆးပၢၼ်ၵဝ်ႇပၢၼ်မႂ်ႇ ၸၢတ်ႈသႅင်တႆး မၼ်းပဵၼ်ပုၼ်ႈၽွၼ်းလီ ပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေလႆႈၵွင်ႈလင်ဝိၼ်ႇဝၢႆႇပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵႆႇတႆႈ ဢူဝ်း ဝၼ်းမိူဝ်ႈၼႆႉ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵွႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ မိူဝ်ႈၼႆႉ သူးတွင်းတိူင်း သူးတွင်းတိူင်း လွင်ႈသုၼ်ႇလွင်ႈလၢပ်ႈၵေႃႈ ႁႂ်ႈလႆႈၸူၵ်ႈလႆႈလၢပ်ႈ ႁႂ်ႈလႆႈမၢၵ်ႈလႆႈမီး လႆႈလီသေဢွၼ် တူဝ်တွၼ်းသေၵဝ်ႇ။ သူးတွင်းႁႂ်ႈလႆႈတၢင်းယူႇလီၵေႃႈ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ငိုၼ်းၶမ်းၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ႁႂ်ႈမီးသုၼ်ႇမီးလၢပ်ႈ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ပီႈၸေးၼႂ်းပၢၼ်ၵူၼ်း ဢၼ်ဝႃႈၼၼ်ႉ ဢမ်ႇဝႃႈပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လႆႈၵမ်ႉထွၵ်ႈလူလွမ်လုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵဵဝ်ႇၸႃး တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႂ်းပိၼ်ႇၸသီႇလႁႃႈပႃး ၵဵဝ်ႇၸႃးယဝ်ႉၼႆၵေႃႈ ၶႅၼ်းတေႃႈႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ တင်းၸိုၼ်ႈသႃႇသႃႇယႃႇ သိူဝ်းၸႂ်ၶမ်းၼႂ်ယႃႈ ပေႁႂ်ႈလႆႈမီးၽႂ်လႂ် မႃးၸွမ်းၶႆႈႁုပ်ႈသိမ်းဢဝ် ငိုၼ်းၶမ်းဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ၸွမ်းၵၼ်ၶႃႈ။ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ဢၢင်ႈဢၢၼ်းယိူင်းမၢႆ သင်ၸိူင်ႉၼင်ႇဝႃႈ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇၼၼ်ႉ တၢၼ်ႇလီလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃးၼိပ်ႉပၢၼ်ႇတြႃးမျၢတ်ႈယဝ်ႉၼႆၵေႃႈ ယွၼ်းၽိတ်ႈယွၼ်းပၢင်း ၵူႈၸဝ်ႈၵူႈပႃး လႆႈၵႂႃႇၶဝ်ႈၵႂႃႇၼႂ်းသၼ်ႇတြႃးမၵ်ႉတြႃးၽူဝ်ႇတြႃးၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 လွင်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ လႆႈယိၼ်းသဵင်ၵွင်သဵင်မွင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၵေႃႈ တေပဵၼ်ဝၼ်းသိၼ်ဝၼ်းၽြႃး တေလႆႈထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃးဝႆႈၽြႃး ႁပ်ႉၶၢမ်ႇထႅင်ႈ ထၢပ်ႈထႅင်ႈ တုင်းသုင်းသွင်ႇဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ။ ဝၼ်းမိူဝ်ႈၽုၵ်ႈ ယဝ်ႉၵေႃႈ လိူၼ် 7 မိူဝ်ႈလဵဝ် 7 လွင်ႈ လိူၼ် 7 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလပ်း 14 ၶမ်ႈ တေၵႂႃႇလပ်းၺႃးၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ဝူင်ႈတၢင်းၼႃႈ ဝူင်ႈတေမႃး ၸိူဝ်းၸႃႉဢဵၼ်ဢၼ်တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵိဝ်ႇဢၼ်ၵိဝ်ႇပိူဝ်ႇပႅတ်ႈၵေႃႈ ယႃႇပေလိုမ်းၶႃႈၼေႃႈ။ တူဝ်ႁဝ်း လုၵ်ႈလၢင်းႁဝ်း ပေႃႈႁဝ်း မႄႈႁဝ်း ယႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ ပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼၢမ်ႇၵၢမ်ႇဢုၼ်ႇပိူဝ်ႇၼႄႇ ႁဝ်းပဵၼ်ၶိင်းသထေး ၼၢႆးသထေး ပီႈၸေးၼမ်လိူင်ႇ ႁဵတ်းတၢင်းမၢၵ်ႈမီး ၸီးပွႃးယေး ဢူဝ်း ၶႂၢၵ်ႈဝႆႉၵႂႃႇ လၢႆတီႈလၢႆတၢင်း ၼင်ႇႁိုဝ်ဢလၢင်းႁဝ်း တေဢမ်ႇႁူင်ႈတေဢမ်ႇႁၢႆ တၢင်းၵႃႉတၢင်းၶၢႆႁဝ်း တေၶိုၼ်ႈယႂ်ႇတူဝ်းတွၼ်း လႆႈၶႂၢၵ်ႈၵႂႃႇတၢင်းၼႃႈထႅင်ႈ မီးတပႄးတပၢၼ်း လုၵ်ႈၵိၼ်ၸၢင်ႈ ႁႂ်ႈၶဝ်မီးတၢင်းသိုဝ်ႈယူဝ်းတေႃႇႁဝ်း။ ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆး ၽေးၽူႈ ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွမ်း ၽေးၵွင်ႈမွၵ်ႇမေႃႇထႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ် တႃႇႁဝ်းတေမၢၵ်ႈမီးလီပဵၼ် လီသေဢွၼ်တွၼ်းသေၵဝ်ႇ ပိူၼ်ႈၵေႃႈလႄႇၵၼ်တႆႈပႅတ်ႈ ၵူႈဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႈၸုမ်ႈၸုမ်ႈၶႃႈ။ ၼင်ႇႁိုဝ်တၢင်းယူႇလီမၢၵ်ႈမီး ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း တီႈႁဝ်းလႆႈၸႂ်ႉ တီႈႁဝ်းလႆႈၸၢမ်း တီႈႁဝ်းလႆႈႁပ်ႉၶၢမ်ႇဢဝ် ၵူႈမိူဝ်ႈၵူႈဝၼ်း ၼင်ႇႁဝ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်း ပိူၼ်ႈၵေႃႈလႄႇၵၼ်တႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢူဝ်း ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 7 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႉ ဝၼ်းႁႅၼ်းဢူတ်ႉမွၵ်ႈ ဝၼ်းႁေႃႇၶဝ်ႈမုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူဝ်ႈၼႆႉၼၼ်ႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼႆလႄႈ ပၢႆဢမ်ႇပေႃးသိုဝ်ႈ တၢင်းဝၼ်းၵဝ်ႈၵွင်ပႃး ဢူဝ်း ပေႃးပဵၼ်ဝၼ်းၵဝ်ႈၵွင် ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈမီးပွႆး ဢမင်ႇၵလႃႇတြႃး။ ဢမင်ႇၵလႃႇတြႃးၵေႃႈ ပွႆးမႃႇသႃႇ ပၢင်သွမ်ႈ ၽင်ၽီၽဝ်ၽီ။ ပိူၼ်ႈလႄႉၵၼ်ၶႃႈ။ မၼ်းတေႁဵတ်းႁႂ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် မိူင်းလဵဝ်ၵၼ် တေလူႉႁၢႆတၢႆၸွမ်းၵၼ်ၵႂႃႇတိၵ်းတိၵ်းၼႆလႄႈ ဝၼ်းၵဝ်ႇၵွင် ၶိူဝ်းတႆးႁဝ်း ပိူၼ်ႈလႄႉၵၼ် ပူၼ်ႉမႃႇသႃႇ ပၢင်သွမ်း ၽင်ၽီၽဝ်ၽီၵၼ်ၶႃႈ။ ၵူၺ်းၼႃႇဝႃႈ ပေႃးၵဝ်ႇၵွင်ၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်း ဢလူဝ်ႇလူဝ်ႇလူဝ်ႇ တီႈပဵၼ်မင်ႇၵလႃႇလီလင် မင်ႇၵလႃႇမျၢတ်ႈ တီႈႁဝ်းလႆႈယွၼ်းသူးတွင်း တိူင်ႇမၼ်းတေထၢပ်ႇ တေထႅင်ႈ တေမျွၵ်ႈ တေထွၵ်ႈ တေၵွင်ႈသႂ်ႇပၼ်ႁဝ်းတိၵ်းတိၵ်း ၼၼ်ႉပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ တူၵ်းယူႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ မိူဝ်ႈၼႆႉ ၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ် ၵႆႇတေႃႇ ဢမ်ႇလီႁဵတ်းၶႃႈ လွင်ႈၼႆႉငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်ႈႁူပ်ႉထူပ်းထိုင်ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈပႃး ပဵၼ်ဝၼ်းၵဝ်ႈၵွင်ပႃး တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တီႈႁဝ်းပၢတ်ႈထၼႃႇ ၶႂ်ႈႁူပ်ႉထူပ်းထိုင်ၺႃး ပၢၼ်ပဵၼ်ၵူၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ ၵႃႇထႃႇသြႃႇသမႃး ၵျုၵ်ႉမုၼ်းပၼ်တႄႉတႄႉ လႆႈၵႂႃႇၽိတ်ႈပၢင်းမႃး ၵူဝ်းၵွႆႇတႆႇမိူဝ်ႈၼႆႉ သူးတွင်းတိူင်ႇဢဝ်ၶႃႈၼေႃႈ။ ႁႂ်ႈမျၢတ်ႈ ႁႂ်ႈထွၵ်ႈ ႁႂ်ႈမျွၵ်ႈ ႁႂ်ႈမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၼမ် ၵၢမ်ႇၵျူဝ်းၸတႃႇ ဝႃႇသၼႃႇ ၽူႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃးတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းသေၵမ်းၶႃႈ။ တၢင်းႁိူဝ်ႈပိူင်သႂ် ၽႃႇတီႇသႅင်ၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၼင်ႇပၢတ်ႈသြႃႇသမႃး ယဝ်ႉၵေႃႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ။ တႃႇဢႃႇၼႃႇ ၼမ်ႉတွၼ်းၽွၼ်းလီ တီႈလႆႈယွၼ်းသူးတွင်းတိူင်ႇ ၵူဝ်းၵွႆႇတႆႇမိူဝ်ႈၼႆႉ ႁဝ်းတေလႆႈၼမ်ႉတွၼ်းၽွၼ်းလီၼမ် မိူၼ်ၼင်ႇလႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ဢဝ်ၶူဝ်းၵုၼ်ႇတီႈမၼ်းလႆႈၶၢႆလီ ဢဝ်တူင်ႉဢဝ်ၼိုင် ဢဝ်သုတ်ႉဢဝ်ၶၢႆႉ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ ၼႂ်းဝၼ်းမိူဝ်ႈၼႆႉ တေၸႃႉသႂ်ႇၽုၼ်ႇသႂ်ႇပုၺ်ၵေႃႈလႆႈလီ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်း မၢၵ်ႇလမ်း မၢၵ်ႇမူး မၢၵ်ႇဢုၼ်ဝႃႈ ၸဝ်ႈၶွင်သူၼ်ၶဝ်ၶႄႇဝႃႈ ၶဝ်ၵၢပ်ႇဝႃႈ ၸႃႉၸိူဝ်းၼႆႉ သႂ်ႇၽုၼ်ႇသႂ်ႇပုၺ် မၢၵ်ႇၶေႃးလိင်း လမ်းယႆးဝႃႈ ဢလူဝ်းလူဝ်း ၶႅမ်ႉၼႃႇမိူဝ်ႈၼႆႉ။ ပၢႆပေႃးပဵၼ်ဝၼ်းမႁႃႇသတေႃးၵ ပူႇႁူဝ်ၶၢဝ်ၵိၼ်မိူင်းထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈတေႃႉငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉလူတ်ႉလႃးၵႃးၶီႇ လႆႈသိုဝ်ႉၽူင်းၼႃႇလီႇ ၸၢၵ်ႈထႆႇၸၢၵ်ႈယဵပ်ႉၶူဝ်းၵၼ်ၵေႃႈ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈ သူးတွင်းတိူင်ႇၼေႃႈ။ လႆႈၶမ်းၼိုင်ႈၵျၢပ်ႈမိူဝ်းၼႃႈၵေႃႈ ႁႂ်ႈၵျၢပ်ႈတီႈသွင်တီႈသၢမ်ၸွမ်းမႃး သိုဝ်ႉလူတ်ႉလႃးၵႃးၶီႇမႃးႁေႃႈၵႂႃႇ ဝၢၼ်ႈတႂ်ႈမိူင်းၼိူဝ်ၵေႃႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်။ သိုဝ်ႉလူတ်ႉလႃးၵႃးၶီႇမႃး ဢၢင်ႈဢၢၼ်းဢဵၼ်းဢၢင်ႈ ဢဝ်မႃးၵႃႉမႃးၶၢႆ ႁႂ်ႈၵႃႉဢွင်ႇၶၢႆမၢၼ် ႁႂ်ႈငိုၼ်းၶမ်းၼမ်တူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းၵဵင်းမႆႇၼေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈပႅတ်ႈၵၼ် ၼႂ်းလိူၼ် 7 လပ်းလႄႈ တႃႇတီႈတေတႆႈဢဝ် ၼႂ်းလိူၼ် 8 မႂ်ႇ 1 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 တႆႈပႅတ်ႈ ဝၼ်းၸၼေႇ ဝၼ်းသဝ်တီႈ 6 ၼၼ်ႉ တႆႈဢဝ်ၶႃႈ ပီႈၼွင်ႉႁဝ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင် ပိတ်ႉၸေးဝုတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်းဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း ၸွမ်တွင်ႉသၼ်ပႃႇတွင်ႉ မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၸွမ်တွင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃ သေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလၢၼ်ႉၼွႆႉ မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ တင်းသွင်သႅင်ႇၼၼ်ႉ ယူႇၼႂ်းၵႄႈၵၢင်ၼၼ်ႉၵမ်းလဵဝ်။ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ ႁူမ်ႈႁွမ်းပွင်လႆႈ တီႈမႄႈတႅင်ၶႃႈဢေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃသေႇယုင်ႇမႄႈတႅင်ၵႂႃႇ ၶၢမ်ႈမႄႈၼမ်ႉပိงၵႂႃႇ တီႈၶူဝ်ၵျေႃႇလႄးၼၼ်ႉၶႃႈ။ ပူၼ်ႉတီႈၼၼ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵဵင်းႁၢႆးလႄႈ တၢင်းမိူင်းၽၢင် ပီႈၼွင်ႉတၢင်းၶျႆးပရႃးၵၢၼ် ပီမႃးၶႃႈ မီးပီႁင်လၢႆလၢႆ ပေႃႈၸေးလေး ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၵူၼ်းလုၵ်ႈဝၼ်းသွၵ်ႉၵျႃး ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဝႃႇသၢၵ်ႈတိုၵ်ႉလႆႈ 24 25 ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ႁဝ်းႁူႉၼႂ်းၼၢမ်ႇၵၢမ်ႇၵျူဝ်ႇၸတႃႇတူဝ်ၸဝ်ႈၵဝ်ႇၵေႃႉလဵဝ်ဝႃႈ ဢလူဝ်း ၵမ်းၵေႃႈလႆႈသုမ်းလိူတ်ႈသုမ်းၼိူဝ်ႉ ၵမ်းၵေႃႈလူင်းဢလၢင်းႁၢင်ႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ၵႂႃႇတၢင်းလႂ်ပႆတၢင်းလႂ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ပေႃးဢမ်ႇႁိူဝ်ႈႁိူင်းပိူင်းသႂ်ဢႃႈ ၵမ်းၵေႃႈႁၢမ်းၵၢၼ်ႁၢမ်းငၢၼ်းပိူၼ်ႈ ပေႃးဢမ်ႇမီးတၢင်းမဵတ်ႉတႃႇဢီးလူတေႃႇႁဝ်းဢႃႈ ယႃႇပေလိုမ်းၶႃႈ။ ဝၼ်းလိူၼ်လပ်းမႃး ႁႂ်ႈလွႆးပႅတ်ႈသၢႆ ၶူၼ်ႁူဝ်ပႅတ်ႈ သုၵ်ႈပႅတ်ႈ သူၺ်ႇပႅတ်ႈ သီပႅတ်ႈ ၼင်ႇႁိုဝ်တၢင်းတီႈဢမ်ႇလီ တီႈပဵၼ်ဢၵုသူဝ်ႇ ဢပႅတ်ႈ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃႈဢူၼ်ႈၶေႃႈပိူဝ်ႉ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ။ မၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၼေႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉ ပေႃႈမႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ တႆႈၵေႃႉတႆႈသေႇ ယႃႇတိၵႃႇ ၸိူဝ်းၸႃႉၶဝ်ၵႂႃႇ ယၢပ်ႇမႃးယၢပ်ႇ ၵႂၢမ်းငၢႆႈမႃးဢမ်ႇလူမ် ၸႃႉၸိူဝ်းၼႆႉၶႃႈ။ တူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃးတိၺႃးၺွပ်း ႁၢမ်းၵၢၼ်ႁၢမ်းငၢၼ်းယူႇ ၸႃႉၸိူဝ်းၼႆႉ ဝၼ်းလိူၼ်လပ်းၼႆႉ တႆႈပၼ်သေလႄႈ ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႃႇယဝ်ႉ။ ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇၶဝ် တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ၊ ၼင်ႇႁိုဝ် ၶဝ်တေလႆႈႁူပ်ႉထူပ်းၺႃး ၵေႃႉႁၵ်ႉတီႈလီ ၸူႉတီႈလီ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်ၶဝ်တေလႆႈႁူပ်ႉထူပ်းထိုၵ်ႇၺႃး တေမႃးၸွႆႈမျႃႉထွၵ်ႇမျွၵ်ႇပၼ်ၶဝ်သေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေယူႇၵႂႃႇၵိၼ်ၵႂႃႇ မီးၵႃႈမီးၶၼ် ၵႃႈၶၼ်တၢၼ်ႇၽူဝ်း တၢင်းပဵၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ မိူၼ်ၼင်ႇၵႃႈပၢၼ်ပူၼ်ႉမႃး ၵျူဝ်ႇၸႃႇလွႆပႅတ်ႇ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 5 ယဝ်ႉၵေႃႈ ၸၼေႇ ဝၼ်းသဝ်တီႈ 6 ၶိုၼ်ႈတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၼေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵုမ်ႇဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ် ထိုင်ၸႂ်ဝုၼ်ႉၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်း ၼမ်ႉမဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ် ၼွင်ႉပီႈတၢမ်ၸႂ် ႁိမ်းၼမ်ႉၵေးသႂ် ၵႆႉလႆႈမိူဝ်းၽႅဝ်လႄႈ လႄႈႁၵ်ႉပႅင်းၵၼ် တၢင်းႁၵ်ႉပႆႇပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ်။ ဢမ်ႇယုမ်ႇၼႆၵေႃႈ ၶိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်း ပိူၼ်ႈယၢၼ် ဢပုမ်ႇဢၼ်ၼိုင်ႈ မီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸႂ်ႈၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းတေၸႂ်ၸၢင်ႈတေႃႇပၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ပၼ် ၵႅပ်ႉၼိုင်ႈမႃးႁၼ် ၸႂ်လႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ် လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈ မီးဝႆႉၼင်ႇၼၼ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ တေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း ၵမ်ဝႃႈလူႇတဵၼ်း ၶဝ်ႈဝႃႈလူႇတူၼ်ႈငိုၼ်း ၶဝ်ႈဝႃႈဢွၼ်တၢင်း တီႈတေၶဝ်ႈဝႃႈ ၼိုင်ႈဝူင်ႈၶႃႈၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူႈၽႃႇသႃႇ ၵူႈၸိူဝ်ႉၶိူဝ်း တေပႃးၵၼ်ၽိတ်ႈပၢင်း ၵႂႃႇလူႇၵၢပ်ႈဢၢပ်ႇ တီႈၵျွင်းပုတ်ႉထပၢတ်ႇ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 သေလႄႈ သိုဝ်ႈတၢင်းလိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈ ဢွၼ်တၢင်း တီႈတေၶဝ်ႈဝႃႇ ၼိုင်ႈဝူင်ႈ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင်လႆႈ တီႈႁဝ်းၶႃႈ ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ဢဝ်ဝုတ်ႉထုငိုၼ်း ၵႃႈႁိုဝ်ၵေႃႈလႆႈ ၵမ်ႈပဵၼ်လႆႈ ဝုတ်ႉထုငိုၼ်း တီႈမူတ်းတီႈသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းသတ်ႉထႃႇ ၸေႇတၼႃႇႁဝ်းၶႃႈၼၼ်ႉ ထွင်ႇပိူင်ၺႃး မၼေႃးၵၢမ်ႇ ႁဝ်းမၼ်းမူတ်းမၼ်းသႂ် ၸႂ်ၶႂ်ႈသၢင်ႈ တႃႇၼပႃႇရမီႇ တၢင်းမၢၵ်ႈမီး ပၢၼ်ပဵၼ်ၵူၼ်းဝႆႉ ႁဵတ်းဝႆႉထႃႈ မိူဝ်ႈၼႆႉၸၢတ်ႈၼႆႉ ႁဵတ်းဝႆႉထႃႈ မိူဝ်းၼႃႈၸၢတ်ႈတၢင်းၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇဢဝ် ၽွၼ်းလီပႃႇရမီႇ တီႈႁဵတ်းဢၢင်ႈသၢင်ႈပွင်ဝႆႉ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇႁဝ်း တေလီသေဢွၼ်တွၼ်းသေၵဝ်ႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈ တေလႆႈလိူဝ်ၵိၼ် လိူဝ်ၸႂ်ႉ လိူဝ်ၼုင်ႈ လိူဝ်ဝႆႈ လိူဝ်ၵႂႃႇ လိူဝ်ပႆ လိူဝ်ၵိၼ် လိူဝ်တၢၼ်း ၵႂႃႇဝၼ်းတႃႇမိူဝ်းၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ထိုင်လႆႈၽိတ်ႈမွၵ်ႇႁႂ်ႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမီးၽွင်းယၢမ်း လႆႈပွင်ၵၢၼ်လီ ၵွင်းမူးၵုသူဝ်ႇၶႃႈ။ ၵမ်ႈၼမ် ၵမ်ႈၼမ်ၼမ်ၵေႃႈ တီႈပိူၼ်ႈႁူမ်ႈႁွမ်းပွင်မႃးတႃႇသေႇ ပိူၼ်ႈၵေႃႈပွင်ႇၸႂ်လီၶႃႈ။ ၵၢၼ်ႁူမ်ႈႁွမ်းပွင် ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇၼေႃႈ။ မိူင်းငၢႆး ၼႃးဝၢႆ မိူင်းၼႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်မႃးၵဵင်းလၢဝ် ယူႇၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင် ၼႂ်းဝဵင်းႁႅင် ပၢင်ပေႃႇၵွင်းလူမ်း ပီႈၼွင်ႉတၢင်းပႃႇၽႆႇ ၸႃႉၸိူဝ်းၼႆႉ မႃးတီႈဝၢၼ်ႈပႃႇၽႆႇ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလၵ်းတႅင်ႇ ပဵင်းလူင် ပဵင်းလူင်လၵ်းတႅင်ႇၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈပဵင်းလူင်ၶႃႈ။ တီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်း တီႈသုမ်ႉဢွၼ်ႇဢွၼ်ႇ တီႈမီးၵႆႇၼမ်ၼမ်ၼၼ်ႉၼေႃႈ။ ယဝ်ႉၵေႃႈ တၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၵူၼ်းသွၵ်ႈၵျႃႇ ပီၼႆႉ ပဵၼ်လုၵ်ႈဝၼ်းဢူၼ်ႈပိူဝ်ႉၼႆလႄႈ တေႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉ ၼပ်ႉတွၵ်ႇသွၼ်ႇ တၵ်ႉပႃႈၼႃႈပႃႈလင် ႁႂ်ႈလီလီ ၸင်ႇၵွႆႈတေၸႃႉႁဵတ်း ပေႃးပဵၼ်လႆႈ ယႃႇပေၵိုင်ႉၵၢင်ႉ ၵႂႃႇပွင်ဢလၢင်းၸွမ်းၽႂ် ၵၢင်ၶမ်ႈၵၢင်ၶိုၼ်း ပေႃးပဵၼ်လႆႈ ယႃႇပေၵိုင်ႉၵၢင်ႉ ၵႂႃႇလႄႇ မိူၵ်ႈလႄႇလိူင်ႇၸွမ်းၽႂ် ၵၢင်ၶမ်ႈၵၢင်ၶိုၼ်းၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ၽူႈပဵၼ်လုၵ်ႈဝၼ်း မီးၼမ်ႉၵၢမ်ႇဢူၼ်ႈပိူဝ်ႉ ဝၼ်းသွၵ်ႈၵျႃႇ။ ၵူၺ်းၼႃႇဝႃႈ ၵူၼ်းဝၼ်းသွၵ်ႈၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၽူင်းၼႃႇလီႇ ၸႃႉၸိူဝ်းၼႆႉ ထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ပိတ်ႉၸေး တႃႇတီႈတေႁဵတ်းဢၢင်ႈႁဵတ်းၽၢင် ၼႂ်းဝၼ်းသွၵ်ႈၵျႃႇ။ ၵူၼ်းဝၼ်းသွၵ်ႈၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီလႅင်သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႉၵၼ်သုင်းသွင်ၸႂ်ႉ သီၶဵဝ် သီလိူင် သီလမ်။ ၵူၼ်းဝၼ်းသွၵ်ႈၵျႃႇ ၵူၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်းၼေႃႈ ၽႂ်လႂ် တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ပေႃႈမႄႈ ယႃႇတိၵႃႇ တႆးၵေႃႉတႆးသေႇ ပဵၼ်ၵူၼ်းဝၼ်းသွၵ်ႈၵျႃႇ ယႃႇပေလိုမ်းၶႃႈ လိူၼ် 7 လပ်း ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 5 ဝူင်ႈတၢင်းၼႃႈၼႆႉ ႁႂ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူၼ်ႇၵျူဝ်ႇပိူဝ်ႇပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ပေႃႈမၢၵ်ႇၶွၼ်ႇမၢၵ်ႇႁၢၼ် မႄႈမၢၵ်ႇၶွၼ်ႇမၢၵ်ႇႁၢၼ် ယၢၵ်ႈတူၺ်းငဝ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈၶဝ်လႆႈဢၢပ်ႇ လွႆးပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇၶဝ် တဵမ်ဢူၼ်ႈတဵမ်ပိူဝ်ႉ တဵမ်လႆႈႁိူဝ်ႉပႅတ်ႈလၢႆလၢႆၶႃႈ။ ၼင်ႇႁိုဝ်ၶဝ်တေႁဵတ်းတေႃႇၵေႃႇမၢၼ်ႇသင်တၼ်းယၢၼ်ၶိုၼ်ႈ ႁႂ်ႈၶဝ်မီးတၢင်းၸိုၼ်ႈသႃႇ ႁႂ်ႈၶဝ်မီးတၢင်းသႃႇယႃႇသိူဝ်းၸႂ် ၵႄႈၵၢင်ၸႂ် ၽူႈလႂ်ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉၼၼ်ႉ လႄႈလႂ်ပၢတ်ႈလႂ်ၵေႃႈ ၽူဝ်ယူႇၸွမ်းမေး မေးယူႇၸွမ်းၽူဝ် လုၵ်ႈလၢင်းယူႇၸွမ်းပေႃႈၸွမ်းမႄႈ ပေႃႈမႄႈယူႇၸွမ်းလုၵ်ႈလၢင်း လုၵ်ႈလၢၼ်ယူႇၸွမ်းတႆးၵေႃႉတႆးသေႇ ၼႃႈၵၢၼ်လဵဝ်ႁိူၼ်းလဵဝ်ဝၢင်းလဵဝ်ၵၼ် တေထုၵ်ႇမေႃပေႃးၵႂၢမ်းၵၼ် ဢမ်ႇယႃႉဢမ်ႇတဝ်ႈဢမ်ႇၵဝ်းတေႃႇၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မေႃၸႃႇၵၸႅၵ်ႇမႅင်ႇၽႄၸွႆႈထႅမ်ၵမ်ႉထွၵ်ႈတေႃႇၵၼ် ၼႆၶႃႈယဝ်ႉ သၢႆမႁႃႇမဵတ်ႉတႃႇယႂ်ႇလူင် ၼင်ႇႁိုဝ်တေပေႃႇမႃးၼႂ်းၵႄႈၵၢင်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ သီႇတၢင်းၽႄသီႇတၢင်း တၢင်းတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်ႉသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တၢင်းတႃႈၶီႈလဵၵ်း ႁူမ်ႈႁွမ်းပွင်ပုၵ်ႈၸေႃႇၵူဝ်းၵွႆႇ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈဢေႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေႇဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်လႄႈ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်းပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၸွမ်း မီးတၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇတူဝ်သုတ်းပၢၼ်။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆးဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်လႄႈ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်းပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၶိုၼ်း ၵိုတ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇတူဝ်သုတ်းပၢၼ်။ ၵၼ်တေႃႇတေႃႇၶႃႈ ၸူမ်းၼမ်ၼမ်ၶႃႈ ၸူမ်းၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇ လႆႈၶျႃႉတမ်းသၢႆၵႂႃႇပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၽွၼ်းလီၼႂ်းပၢၼ် ပဵၼ်ၵူၼ်းလႆႈ တီႈသႅင်ႇႁိူၼ်း မႄႈပႃႈ ဢၼ်ၼႆႉၶႃႈၼေႃႈ။ မႄႈပႃႈမႃးလီၶႃႈ ယူႇတီႈတၢင်းၽႄသီႇ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၼၼ်ႉၼေႃႈ။ ဢၼ်ၼၼ်ႉ တီႈသႅင်ႇမႄႈပႃႈမႃးလီၶႃႈ။ ပေႃးယူႇတၢင်း ပိူၼ်ႈႁွင်ႉဝႃႈ တၢင်းႁၢင်ႈၶျၢတ်ႈၸႃႉ ၸိူဝ်းၼႆႉၵေႃႈ မႃးတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႇ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈၽႆးၸပ်းတဵၼ်းတႆႈဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉၼေႃႈ ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီး တၢင်းယူႇလီ တၢင်းမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ႁႂ်ႈမျႃႉထွၵ်ႈမျွၵ်ႈပၼ် ၽူႈမီးၼႃႇမၸိုဝ်ႈသဵင် လႆႈတႅမ်ႈသႂ်ႇတီႈလႅမ်တဵၼ်း တႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈသေလႄႈ ၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ပၢတ်ႉထၼႃႇၵၢင်ၸႂ် တီႈလႆႈယွၼ်းသူးတွင်း တိူင်ႇသီႇၵမ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ တၢင်းႁူၺ်ႈၽႃ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း။ ယဝ်ႉၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ။ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽၢၵ်ႇတွၼ်ႈပီႈၼွင်ႉတၢင်းမၢၵ်ႇၵႃး ယွၼ်းပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းႁၢင်လူင် တုၵ်းယွၼ်းၵၼ်မႃးၼေႃႈ။ ယွၼ်းၽုၺ်ႇပၼ်ထႅင်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်ဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှစ်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆဲမည် အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ သူမျိုးနဲ့ဝေးခြင်း ရှင်သခင် ဒါကို ချီးမြှင့်ပေးပါ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃးလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၸၢႆးမႂ်း လိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ်။ ပီမႂ်းတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ်ဝႃႈ ပီမႃႉၶၢမ်ႇ မီးၵူၼ်းပီႁင်လၢႆလၢႆ ပေႃႈၸေးလေး။ ၼႂ်းပီၵေႃႉၸႃႉ 1386 ၶူႈ ပီၼၵႃးငူးယႂ်ႇၼႆႉၼေႃႈ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႈဢၵုသူဝ်ႇ မီးဢႃႇၼႃႇၼိူဝ်ၼမ်ႉတွၼ်းၽွၼ်းလီ ၵုသူဝ်ႇၽွၼ်းလီ ပႃႇရမီႇ တီႈႁဝ်းလႆႈသၢင်ႈမႃး ၵူႈၸၢတ်ႈၵူႈပၢၼ်ၼၼ်ႉၵေႃႈ ဢမ်ႇဝႃႈတူဝ်ႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်း ယႃႇတိၵႃႇ တႆးၵေႃႉတႆးသေႇၼေႃႈ ၽူႈလႆႈမႃးတေႇသၼ်ႇထေႇ ႁူပ်ႉထူပ်းၺႃး ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆႉ ၸၢႆးယိင်းၼၢင်းပၢတ်ႈ ဢႃႇယုဝႃႇသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ထိုင်ဝၼ်းလိူၼ်ၸဵတ်းလပ်း သွၵ်ႉၵျႃႇတီႈႁႃႈ ႁႂ်ႈလႆႈပုၵ်ႈၸေႃႇၵူဝ်းၵႂၢႆႇ တႅၼ်းၼၢင်းၽိူၵ်ႇဢၢင်ႇၶၢဝ် လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် ထီႉ 29 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး လိူၼ် 7 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးႁပ်ႉၶမ်ႈ တုင်းသုင်းသွင်ႇ ထပ်ႈထႅင်ႈဢဝ်ပိၼ်ႇၸသီႇလႁႃႈပႃး ၵဵဝ်ႇၸႃး ဝူၼ်ႉလီႁဵတ်းလီ လၢတ်ႈလီ သၢင်ႈပႃႇရမီႇၸွမ်းၵၼ် ဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ယူႇတီႈၵျွင်းဝတ်ႉၽြႃးသိင် ၸႄႈတွၼ်ႈၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈဢေႃႈ။ မိူင်းတႆးႁဝ်းၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆႉ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းၽွင်း တီႈလၢင်းၶိူဝ်းၶႃႈၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းတွင်ႇၵျီး ပီႈၼွင်ႉပၢင်လူင် ၸႃႉၸိူဝ်းၼႆႉၼေႃႈ ၽူႈလႂ်ၸဝ်ႈလႂ် ဢဵၼ်ဢၢၼ်းတီႈတေၽိတ်ႈပၢင်းမိူဝ်းဝႆႉတီႈႁိူၼ်းတီႈသႅင်ႇသေလႄႈ ႁႂ်ႈပိူၼ်ႈလႆႈမႃးပုၵ်ႉၸေႃႇၵူဝ်းၵႆႇ ၼႆၵေႃႈ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃ ႁဵတ်းႁႅၵ်ႈလႆႈယူႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီတေၸႃႉၵႅတ်ႇၼမ်ႉၶဝ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ ဢဝ်ၵၼ်ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ ပဵၼ်ဝၼ်းသိၼ်ဝၼ်းၽြႃးပႃး ၶိူဝ်းတႆးႁဝ်းၵေႃႈ ဢမ်ႇႁဵတ်းၵၼ်ယူႇယဝ်ႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပဵၼ်ဝၼ်းမႁႃႇသတေႃးၵ ပေႃႈၼၢင်းယိင်း ၵႅၼ်ႇၼမ်ႉၼဵင်ႈၼၼ်ႉ မၼ်းပဵၼ်ပုၼ်ႈၽွၼ်းလီ ဢမ်ႇပႆႇလီတေပုၼ်ႈဢေႃႈ တီႈတေလႆႈ လိူၼ် 12 ဝၢႆးဢွၵ်ႇဝႃႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃ တႃႇႁဵတ်းႁႅၵ်ႈလႆႈမိူဝ်ႈၽုၵ်ႈၶႃႈ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈယူႇငိူင်ႉဝႄႈၵေႃႈၼႂ်းၼႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းၶႃႈ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပႃႇ 27 သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်ၵျွင်း ပိူၼ်ႈတေပတ်းပတ်းၽဵဝ်ႈၽဵဝ်ႈၵျွင်း ဢူဝ်ႈ လင်ၶႃးၸရွပ်ႈသႃလႃး မၼ်းႁူဝ်ႈၼႄႇၼႆႉ ပဵၼ်ၽၵ်းပဵၼ်ပႅၼ်ႈလီ ပိူၼ်ႈတေမူၼ်ႉမႄးၵၼ်လႆႈ လွင်ႈၼႆႉၼေႃႈ ၵွပ်ႈပိူဝ်ႈတၵႃႇတေမႃးၼွၼ်းၵၢၼ်းၼွၼ်းၵျွင်းၵၼ်ၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်းလိူၼ် 7 လွင်ႈ တီႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈၼၼ်ႉၵေႃႈ မီးဝၼ်းဢၢင်ႇၵႃႇတီႈ 2 ပုတ်ႉတႁူးတီႈ 3 ၵျႃႇသပတေး ဝၼ်းၽတ်းတီႈ 4 ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတီႈ 5 လိူၼ် 7 လပ်းဝၼ်းၼၼ်ႉ တႆႈပႅတ်ႈၼေႃႈ။ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ပေႃးဝၼ်းၸၼေႇ ဝၼ်းသဝ်တီႈ 6 လိူၼ် 8 မႂ်ႇၶိုၼ်ႈ 1 ၶမ်ႈၼၼ်ႉ ၶိုၼ်းတႆႈဢဝ်ၶိုၼ်း။ ပေႃးဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ ပွင်လေႃးၵၼ်လႆႈၼေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ပီႈၼွင်ႉႁဝ်းၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလွင်ႈလႂ် ပထၼႃႇလွင်ႈလႂ် သၼ်ႇတၵၢင်ၸႂ်ဢၼ်ဝႃႈၼၼ်ႉ ပေႃးလႆႈႁူပ်ႉထူပ်းထိုၵ်ႇၺႃးယဝ်ႉၼႆၵေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ႁႂ်ႈလႆႈတဵမ်ထူၼ်ႈ ၸေးၸုင်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႇ လွႆၼႃႈ မိူဝ်ႈလွႆလွႆၼႃႈ ၼွင်ႉဢိူၺ်း။ မိူဝ်ႈလွႆလွႆၼႃႈ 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 ၼွင်ႉ။ ၶၢဝ်းယၢမ်းထိုင်မႃးယဝ်ႉ ၵူႈတီႈလႆႈယႃႇ ယႃႇပေလိုမ်းၵႂၢမ်းႁဝ်းမၼ်ႈၵၼ်။ ၶွပ်ႈၶွင်ၶိင်ႇမႃး ၸွင်ႇၶွႆႈၶိုၼ်းႁၼ် မိူဝ်ႈလွႆလွႆၼႃႈ ၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သင်ၶႂၢမ်းၶေႃႈလဵဝ် ၶုၵ်းၸႂ်လႆႈၸၢႆးၼႃႈ ၸဵပ်းတူၺ်းၼႃႈၵၼ် ၸႂ်ပဵၼ်သိူဝ်း။